ၸိူင်းပွတ်းဢွၼ်ႇ ပီႈၼွင်ႉတႆးႁဝ်းၶႃႈ တွၼ်ႈ မွၼ်ႇသူလႄႈ မွၼ်ႇႁဝ်း။ ၵဵမ်းၵေႃႈ ငၢႆႈငၢႆႈၵူၺ်း။ ၵဵမ်းႁၢင်ႈႁႃႉၵေႃႈ။ မိူၼ်ၸိူင်ႉဝႃႈ မၼ်းပဵၼ်ဢပုမ်ႇၵူၺ်း ပဵၼ်ဢပုမ်ႇ တႄႇမိူဝ်ႈပၢၼ်ပူႇပၢၼ်မွၼ်ႇႁဝ်း ၶဝ်ယၢမ်ႈၶႆႈမႃး တေႃႇထိုင်ပၢၼ်ႁဝ်းၼႆႉၼၼ်ႉၼႃႇ။ ပေႃးႁဝ်းယၢမ်ႈယိၼ်း တေဢမ်ႇလႆႈပၼ်ၼႆဢိတ်း။ ဢမ်ႇလႆႈပၼ် ပေႃးလႆႈ လႆႈပၼ်ၼေႃႈ။ ပေႃးဢမ်ႇလႆႈယိၼ်းလူး။ ယၢမ်ႈယိၼ်းၵေႃႈ ပၼ်ႁႃႉ ဢၼ်ၼႆႉ ႁႃႈႁဵင် ဝႃႈၵႃႈၼၼ်ႉၼႃႇ။ ႁႃႈႁဵင်ၼႆၼေႃႈ။ ႁၢမ်းလဵဝ် ႁၢင်ႈၵိၼ်ဢၼ်ၼႆႉမႃးပေႃး။ ၽႂ်ႁူႉၼႃႇ ယူႇၸၢင်ႈယၢမ်ႈယိၼ်း။ ဢၢႆႈသႅင် တူဝ်ယူႇႁိူၼ်းၼႃႇ သႅင်။ ႁိူၺ်း သႅင် တူဝ်ယူႇႁိူၼ်းၼႃႇ မႃးလႄႇမႃး။ ၽႂ်ႁွင်ႉၵေႃႈၼႆမႃး။ ဢေႃႈ ၸႂ်ႈမႃးသိုဝ်ႉ မႃး မႃး။ မႃး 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 မႃး။ တီႈယႃႇၼႃႇ တႄႉၵေႃႈ ႁၼ်မႃးလႄႇ ႁႃႈႁိုင်ၼႃႇ လူဝ်ႇသင်ဢႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်မႃးလႄႇၼႃႇ ၵႃႈ။ ႁဝ်းဝႃႈတႄႉ ပေႃးသြႃႇ မီးတၢင်းလူဝ်ႇတႄႉ မႃးလႄႇႁဝ်းယူႇ။ ဝႃႈတႄႉဝႃႈလဵၼ်ႈၵေႃႈ ၵွင်မႃးယွတ်ႈႁိမ်ငိုၼ်းမႆႈႁေ 15,000 ၼႆၵႃႈ။ တႄႉၵေႃႈ ႁဝ်းၵေႃႈမီး 15,000 တႄႉၵေႃႈ ႁဝ်းပၼ်ႁိမ်လႆႈ 10,000 လဵဝ်ၼႃႇ ပေႃးဝႃႈ 5,000 ၼႆၵေႃႈ ႁဝ်းၵေႃႈလႆႈဝႆႉၸႂ် ၵႃႈတၢင်းၵိၼ်ႁႃႉ။ ဢေႃႈ ပေႃးၼၼ်ၵေႃႈ ၵိုတ်းထႅင်ႈ 5,000 ၼႃႇ။ ဢဝ် ဢီႈသင်ၼႆ ၵိုတ်း 5,000 လႃႇ။ မိူဝ်ႈၵႆႈၵေႃႈ ယွတ်ႈႁိမ်မႆႈၵႃႈႁိုဝ်။ 15,000။ ယဝ်ႉၵေႃႈ မႂ်းပၼ်မႃး 10,000။ ၵိုတ်းထႅင်ႈ 5,000 ၼႃႇ မႂ်းလူဝ်ႇပၼ်ၵၼ်ၼႃႇ။ ယႃႇဝႃႈၼၼ်ၼႃႇ။ ၵိုတ်းထႅင်ႈ 5,000 ၼၼ်ႉၼႃႇ မႂ်းလူဝ်ႇပၼ်ၵဝ်။ 5,000 ၼႆႉၵေႃႈ မႃးႁဵတ်းၼႆၵၼ်ၼၼ်ႉၼႄႁႃႉ။ ဢီႈလႃႇ။ ႁဝ်းမႃးလဵၼ်ႈၵဵမ်းၵၼ်ၼၼ်ႉၼႃႇ ၽိူဝ်ႇၽိူဝ်ႇ တႄႉၵေႃႈ ႁဝ်းတေလႆႈၵႂႃႇၶိုၼ်းႁၢင်ႈႁၢင်ႈၼႄႇ။ လၢတ်ႈမႃးတူၺ်းလႄႈ ၵဵမ်းသင်ဢႃႈ။ ငၢႆႈငၢႆႈ။ ၵဵမ်းၵေႃႈ ငၢႆႈငၢႆႈၵူၺ်း။ ၵဵမ်းသင်ဢႃႈ တႄႉၵေႃႈ။ မိူၼ်ၸိူင်ႉဝႃႈ မၼ်းပဵၼ်ဢပုမ်ႇၵူၺ်း ပဵၼ်ဢပုမ်ႇ တႄႇမိူဝ်ႈပၢၼ်ပူႇပၢၼ်မွၼ်ႇႁဝ်း ၶဝ်ယၢမ်ႈၶႆႈမႃး တေႃႇထိုင်ပၢၼ်ႁဝ်းၼႆႉၼၼ်ႉၼႃႇ။ ပေႃးဝႃႈ ၸၢႆးသႅင် ယၢမ်ႈယိၼ်း ႁၢင်ႈ ၼႆတႄႉ လူဝ်ႇပၼ်ႁႃႉၼႃႇ။ 5,000 ၼႆႉၵွၼ်ႇ လူဝ်ႇပၼ်ႁႃႉ။ တႄႉၵေႃႈ လၢတ်ႈမႃး တႄႉၵေႃႈ လၢတ်ႈမႃး။ ပေႃးဝႃႈ ဢမ်ႇယၢမ်ႈယိၼ်းၼႆတႄႉ။ ပေႃးႁဝ်းယၢမ်ႈယိၼ်း တေဢမ်ႇလႆႈပၼ်ၼႆဢိတ်း။ ဢမ်ႇလႆႈပၼ် ပေႃးလႆႈ လႆႈပၼ်ၼေႃႈ။ ပေႃးဢမ်ႇလႆႈယိၼ်းလူး။ ဢမ်ႇယၢမ်ႈယိၼ်းၵေႃႈ ပၼ်ႁႃႉ ဢၼ်ၼႆႉ 5,000 ဝႃႈၵႃႈၼၼ်ႉၼႃႇ။ 5,000 ၼႆၼေႃႈ။ ႁၢမ်းလဵဝ် ႁၢင်ႈၵိၼ်ဢၼ်ၼႆႉမႃးပေႃး။ ၽႂ်ႁူႉၼႃႇ ယူႇၸၢင်ႈယၢမ်ႈယိၼ်း။ ဢဝ်လႆႈမႃးတူၺ်းလႄႈ ပၼ်ၼႃႇ။ ပေႃးယၢမ်ႈယိၼ်းၼႆတႄႉ ဢမ်ႇလႆႈပၼ် ႁဝ်းၵေႃႈတေလႆႈပၼ်သူ။ ဢေႃႈ ၼၼ်ၼေႃႈ။ ႁႂ်ႈၶႃႈၼႆႉၼႃႇ။ ဢူဝ်ႇၶေႇ သြႃႇ လၢတ်ႈမႃးလႄႈလူး။ ႁဝ်းယိၼ်း ပၢၼ်ပူႇပၢၼ်မွၼ်ႇႁဝ်း ပူၼ်ႉမႃးမိူဝ်ႈပၢၵ်ႇပီၼႆႉ။ ပူႇမွၼ်ႇ ပဵၼ်မွၼ်ႇႁဝ်းၼၼ်ႉၼေႃႈ။ ပၢၵ်ႇပီပၢႆလူးၼေႃႈ။ မွၼ်ႇသူလႄႈမွၼ်ႇႁဝ်းၼႆႉ ၶႂ်ႈပဵၼ်တႆးၵေႃႉၵၼ် ၼၼ်ႉၼေႃႈ။ မိူဝ်ႈၼၼ်ႉၼႃႇ။ လိူင်ႈလႄႈဝၼ်းၼိုင်ႈ မွၼ်ႇသူမီးငိုၼ်းဝႃႈၼႆ ထၢမ်ဝႃႈ မွၼ်ႇသူမႃးယွၼ်းႁိမ်ငိုၼ်းမွၼ်ႇႁဝ်း။ မွၼ်ႇႁဝ်းၼႆႉၼႃႇ။ မႃးယွၼ်းႁိမ် တႃႇငိုၼ်း ၸွႆႈၼမ်ႉၼၵ်းၼႃႇ။ ဝႃႈ။ ငိုၼ်း ပဵၼ်ငိုၼ်းတၢင်းၵၢင်ဢၼ်ၼႃႇ။ ပျေႃႇသႅင်ထႅင်ႈၸွႆႈ။ ဢူဝ်ႈ။ ပျေႃႇငိုၼ်းထႅင်ႈၸဵတ်းပဵတ်ႈ။ မႃးယွၼ်းႁိမ်ဝႆႉၵွၼ်ႇ ၸႂ်ႁၢင်ႈၵွၼ်ႇ။ ဢေႃႈ ၼေႃႈ။ မႃးယွၼ်းႁိမ်မိူဝ်ႈပၢၼ်မွၼ်ႇႁဝ်းၼၼ်ႉၼႃႇ။ ဢေႃႈ။ ၵမ်းၼႆႉ မွၼ်ႇသူႁဝ်း ႁိုင်ၼႃႇ ဢမ်ႇတႅၼ်းႁႂ်ႈပွၵ်ႈဢႃႈၼႃႇ။ မွၼ်ႇသူလႆႈၽၢၵ်ႇဝႆႉတီႈမွၼ်ႇႁဝ်းဝႃႈ ပေႃးထိုင်ပၢၼ်လၢၼ် ပၼ်လုၵ်ႈပၼ်လၢၼ်ပၼ်လိၼ်ၵေႃႈ ဢၢႆႈသႅင်ၼၼ်ႉ ႁႂ်ႈတႅၼ်းတီႈလၢၼ်ၵေႃႈ ဢၢႆႈသိုဝ်ႉလႄႈ ၼႆဝႃႈ။ ယင်း မီးၼၼ်ႉၼေႃႈ။ ႁဵတ်းၼၼ်ႁႃႉ။ ယၢမ်ႈယိၼ်းႁႃႉ။ ယၢမ်ႈယိၼ်းၼႃႇ ၼၼ်ႉ ယၢမ်ႈယိၼ်းၵူၺ်း။ ယၢမ်ႈယိၼ်း။ ယၢမ်ႈယိၼ်း။ ပေႃးယၢမ်ႈယိၼ်းၵေႃႈ 5,000 ၼၼ်ႉၼႃႇ။ ဢၼ်ၼႆႉ ပၼ်သႅင် 5,000 ၼႆၼႃႇ။ ပေႃးယၢမ်ႈယိၼ်းၵေႃႈ တေဝႃႈၼႆ။ ပေႃးယၢမ်ႈယိၼ်းၵေႃႈ ယၢမ်ႈယိၼ်းၵေႃႈ ယၢမ်ႈယိၼ်း။ ဢမ်ႇဝႃႈ ပေႃးယၢမ်ႈယိၼ်းၵေႃႈ တေလႆႈတႅၼ်းၶိုၼ်းၼႆၼၼ်ႉၵႃႈ ဢၼ်ၶဝ်လၢတ်ႈၵၼ်ဝႆႉၼၼ်ႉၼႃႇ။ ၼႆၼေႃႈ။ ဢမ်ႇယၢမ်ႈယိၼ်းသေ ဢဝ်ၵႂႃႇလႃႈ။ ယၢမ်ႈယိၼ်းၼေႃႈ။ ဢဝ် 5,000 ၼႆႉ ဢဝ်ၵႂႃႇလႃႈ ပႅင်း ဢဝ်ၵႂႃႇလႃႈ သေ ဢဝ်ၵႂႃႇလႃႈ။ ၸူမ်းမၼ်းၼႃႇ။ ပႅင်းသေ ဢဝ်ၵႂႃႇလႃႈ။ ၵိုတ်း 5,000 မိူၼ်ၵၼ်ၼၼ်ႉၼေႃႈ။ ၵိုတ်း 5,000 ထႅင်ႈဢႃႈ။ ႁၢင်ႈလႆႈမႃးဢဝ်ၼႃႇ။ ႁၢင်ႈလႆႈမိူဝ်းၼႃႇ။ ၵေႃႈလႆႈပၼ်ၼႄႇ။ ႁၢင်ႈလႆႈမိူဝ်းၼႃႇ။ ၸူမ်းမၼ်း ၸူမ်းတႄႉၵေႃႈ။ ဢေႈ ၵေႃႈတၼ်းပဵၼ်ၼီႈမၼ်းမိူဝ်ႈလႂ်ၼႆမႃး ၵိုတ်းထႅင်ႈ 5,000 ၼေႃႈ။ ၵေႃႈဝူၼ်ႉပွင်ႇဢေႃႈ။ ၵေႃႈဝူၼ်ႉပွင်ႇဢေႃႈ။